ၶွပ်ႈၸႂ်သဵင်ဢွမ်မွင်း ဢၼ်ပုၵ်းႁဝ်းတွၼ်ႈၸဝ်ႉ။ မၼ်းႁဵတ်းႁႂ်ႈႁဝ်းႁူႉဝႃႈ ႁဝ်းတိုၵ်ႉမီးလူမ်းႁၢႆၸႂ် လႄႈ မီးၸၢတ်ႈပၢၼ် တႃႇၸႂ်ႉသိုပ်ႇယူႇၵႂႃႇထႅင်ႈ။ ၶွပ်ႈၸႂ် ၸၢတ်ႈပၢၼ်ဢမ်ႇမီးၵူႈၵေႃႉ ႁဵတ်းႁႂ်ႈႁဝ်းယူႇၵေႃႉလဵဝ်လႆႈ လႄႈ မီးတၢင်းသိူဝ်းယုမ်ႉၵူဝ်လႆႈ ၼႂ်းၸၢတ်ႈပၢၼ်ၼင်ႇတူဝ်ၸဝ်ႈၵဝ်ႇပဵၼ်။ ၶွပ်ႈၸႂ် တီႈမီးၶဝ်ႈတႃႇၵိၼ်ၼိုင်ႈဝၢၼ်ႇ မၼ်းႁဵတ်းႁႂ်ႈႁဝ်းႁူႉဝႃႈ ႁဝ်းဢမ်ႇပႆႇဢိုတ်းတၢႆ လႄႈ တိုၵ်ႉမီးသၢႆၸႂ်တႃႇသိုပ်ႇယူႇ။ ၶွပ်ႈၸႂ် တီႈလႆႈဢွၵ်ႇႁဵတ်းၵၢၼ်ၵႆသေၵႆ မၼ်းႁဵတ်းႁႂ်ႈႁဝ်းႁူႉဝႃႈ ႁဝ်းတိုၵ်ႉမီးၵၢၼ်ႁဵတ်းယူႇ လႄႈ ဢမ်ႇလႆႈႁႃယွၼ်းၵိၼ်ၸွမ်းၽင်ႇတၢင်း။ ၼၼ်ႉၵေႃႈမၢႆၵႂၢမ်းဝႃႈ ႁဝ်းတိုၵ်ႉမီးတိုဝ်ႉတၢင်း တႃႇၶတ်းသၢင်ႈႁႂ်ႈ ၸၢတ်ႈပၢၼ်ႁဝ်း ၼႂ်းဝၼ်းမိူဝ်ႈၼႆႉ လီသေဝၼ်းတီႈပူၼ်ႉမႃး။ ၶွပ်ႈၸႂ် သဵင်တီႈဢၼ်လႆႈငိၼ်း မၼ်းႁဵတ်းႁႂ်ႈႁဝ်းႁူႉဝႃႈ ႁူၶွင်ႁဝ်းတိုၵ်ႉထွမ်ႇၸႂ်ႉလႆႈလီ ဢမ်ႇဝႃႈႁဝ်းတေလႆႈငိၼ်းၼႂ်းသဵင်လွင်ႈႁၢႆႉၸႃႉလွင်ႈလႂ်ၵေႃႈယဝ်ႉ။ တူၺ်းႁႃလွင်ႈလီလီ ဢမ်ႇဝႃႈတေပဵၼ်ၼႂ်းလွင်ႈႁၢႆႉၸႃႉၵေႃႈယဝ်ႉ ယဝ်ႉတေထူပ်းႁၼ်ဝႃႈ တၢင်းသိူဝ်းၼၼ်ႉ ယူႇႁွပ်ႈတူဝ်ႁဝ်းၵူၺ်း။ ၶွပ်ႈၸႂ်လႄႈၶွပ်ႈၸႂ် ဢၼ်တူၺ်းပၼ်ဝီႇတီႇဢူဝ်ႇႁူဝ်ၼႆႉ တေႃႇပေႃးသုတ်း။ မၼ်းႁဵတ်းႁႂ်ႈႁဝ်းႁူႉဝႃႈ ႁဝ်းတိုၵ်ႉတေမီးတၢင်းသိူဝ်းၸွမ်းၵၼ်ၵႂႃႇ ၼိူဝ်လူၵ်ႈလူင်ၼႆႉ ၼႂ်းဝၼ်းၼႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ ၶႃႈႁဝ်း ဝၼ်းၽတ်း။